လႃး လႃး။ မႂ်ႇသုင်ပီမႂ်ႇတႆးၶႃႈ။ ဢေႃႈ လိၵ်ႈမႃးလႄႈ ပီမႂ်ႇတႆး ဝဵင်းၵဵင်းမႆႇ။ ယွတ်ႈသဵင်ၶႃႈ ယွတ်ႈသဵင်ၶႃႈ။ 2117 ပီ တၢင်းတုၵ်ႉတၢင်းၽိမ်ႇ မီးယဝ်ႉၶႃႈ။ မႂ်ႇသုင် မႂ်ႇသုင်။ 2117 ပီ။ လီလီၸႃႉၸႃႉ ၵေႃႈတေမႃးတႅမ်ႈဢွၵ်ႇဝႆႉၵႃႈ မၼ်းတေလီၼမ်လိူဝ်။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ထိုင် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ ပီႈယႂ်ႇၵူၼ်းလူင်ႁဝ်းၶႃႈ ပီႈပီႈၼွင်ႉၼွင်ႉ မႃးပွႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ပၢင်ႁူမ်ၸူမ်းႁပ်ႉတွၼ်ႈ ႁပ်ႉၸဵင် ႁပ်ႉပီမႂ်ႇတႆးႁဝ်းၶႃႈ 2117 ၼီႈ ၼႂ်းၶမ်ႈၶိုၼ်းၼႆႉၼႆႉၵေႃႈ တေလႆႈဝႃႈ ယဝ်ႉတူဝ်ႈၶၢမ်ႈလႅပ်ႈၵႂႃႇၼႃႇၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ယိၼ်းၸူမ်းယႂ်ႇၼမ်ထိုင်ၶႃႈၼေႃႈ ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇႁဝ်းၼႆႉၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈ ၶဝ်ႈသူႇပီမႂ်ႇ ၶွင်ဢဵင် 117 လီ။ ယဝ်ႉၵေႃႈ ၶႂ်ႈၸႅင်ႈထိုင်ပီႈၼွင်ႉၶႃႈ မိူဝ်ႈၼႆႉ ၵူႈၽူႈၵေႃႉၶႃႈ တေပဵၼ်ငၢၼ်းသလွင်ဝၼ်းပီမႂ်ႇ ထႅင်ႈဝၼ်းၼိုင်ႈၶႃႈၼေႃႈ။ ၵူႈၽူႈၼႆႉၵေႃႈ ယဝ်ႉၵေႃႈ ၶႂ်ႈမွၵ်ႇထိုင်ဝႃႈ ပီႈၼွင်ႉႁဝ်းၶႃႈ မီးသုၼ်ႇႁူမ်ႈၵူႈၵေႃႉ ဢၼ်ႁဝ်းၶႃႈတေလူႇၶဝ်ႈမႂ်ႇ မိူဝ်ႈၽုၵ်ႈၵၢင်ၼႂ် 9 မူင်းၶႃႈ။ 9 မူင်းၶိုင်ႈၼႆႉ ႁဝ်းၶႃႈတေလူႇၶဝ်ႈမႂ်ႇ ဢၼ်ပီႈၼွင်ႉႁဝ်းၶႃႈ မီးသုၼ်ႇႁူမ်ႈၸွမ်း ၵေႃႉ 60 ဝၢတ်ႇၼၼ်ႉ ႁဝ်းၶႃႈတေမႃးသိုဝ်ႉၶဝ်ႈမႂ်ႇလႄႈ ၵၢပ်ႈသွမ်းသင်ႇၶၸဝ်ႈ ယဝ်ႉၵေႃႈ ၵၼ်ႇတေႃးၵူၼ်းထဝ်ႈ ပေႃးဝႃႈၽႂ် တူဝ်တၼ်းၼႆၵေႃႈ မႃးႁူမ်ႈႁဝ်းၶႃႈ မႃးႁူမ်ႈႁဝ်းၶႃႈလႄႈ လႆႈလူႇတၢၼ်းၶဝ်ႈမႂ်ႇၸွမ်းၵၼ် လႆႈၵၢပ်ႈသွမ်းသင်ႇၶၸဝ်ႈၸွမ်းၵၼ် ယဝ်ႉၵေႃႈ လႆႈၵၼ်ႇတေႃးၵူၼ်းထဝ်ႈၶႃႈၸွမ်းၵၼ် လႄႈ ႁဝ်းၶႃႈ ဝၢႆးသေၼၼ်ႉၵေႃႈ ႁဝ်းၶႃႈလႆႈၵိၼ်ၶဝ်ႈမႂ်ႇၼမ်ႉမႂ်ႇ ႁူမ်ႈမိုဝ်းၵၼ် ၼႂ်းဝၼ်းပီမႂ်ႇ။ ယဝ်ႉၵေႃႈ ၵၢင်ၶမ်ႈမႃးၵေႃႈ ႁဝ်းၶႃႈတေထူပ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ တီႈၼႂ်းဝတ်ႉၵုတဝ်ႈလႄႈ ႁဝ်းၶႃႈတေထူပ်းၵၼ်ထႅင်ႈၵမ်းၼိုင်ႈ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈၽၢၵ်ႇထိုင်ဝႃႈ ယွၼ်ႉပိူဝ်ႈပီႈၼွင်ႉႁဝ်းၶႃႈၵူႈၵေႃႉ မီးသုၼ်ႇႁူမ်ႈ ၵူႈၵေႃႉလႄႈ ႁဝ်းၶႃႈၸင်ႇပဵၼ်ဝၢႆးပီမႂ်ႇမႃးၵမ်းၼႆႉ။ ပေႃးဢမ်ႇမီးပီႈပီႈၼွင်ႉၼွင်ႉၶဝ်ၵေႃႈ ႁဝ်းၶႃႈၵေႃႈဢမ်ႇပဵၼ်လႆႈၼေႃႈ ငၢၼ်းပီမႂ်ႇၼႆႉ။ ပိူဝ်ႈတႃႇႁဝ်းၶႃႈတေလႆႈၸတ်းပီမႂ်ႇ တေလႆႈလူႇတၢၼ်းၶဝ်ႈမႂ်ႇ တေလႆႈၵၼ်ႇတေႃးၵူၼ်းထဝ်ႈ တေလႆႈႁပ်ႉသိၼ်ႁပ်ႉပွၼ်းပီမႂ်ႇ တေလႆႈၵၢပ်ႈသွမ်းပီမႂ်ႇ တေလႆႈပဵၼ်သူၸဝ်ႈႁဝ်းၶႃႈ ႁူမ်ႈၵၼ်ၵူႈၵေႃႉၶႃႈ လႄႈ ၶႂ်ႈၽၢၵ်ႇပၼ်ၸိူင်ႉၼၼ်ၼႆၶႃႈၼေႃႈ။ ၶွပ်ႈၸႂ်ယိၼ်းလီမႂ်ႇသုင် ပီႈၼွင်ႉႁဝ်းၶႃႈၵူႈၵေႃႉ။ မႂ်ႇသုင်ပီမႂ်ႇၶႃႈ။ မႂ်ႇသုင်ပီမႂ်ႇ။ မႂ်ႇသုင်ပီမႂ်ႇ။ မိူဝ်ႈၽုၵ်ႈႁဝ်းထူပ်းၵၼ်ထႅင်ႈၶႃႈ။ ႁဝ်းထူပ်းၵၼ်ထႅင်ႈတီႈၼႆႈၶႃႈ မိူဝ်ႈၽုၵ်ႈ။ မႂ်ႇသုင်ၶႃႈ။ တႄႇလဵဝ် ၽူႈႁွင်ႉၵႂၢမ်းႁဝ်းၶႃႈ တင်းမီးတႄႉၶႃႈ။ ၸႂ်ယဵၼ်ယဵၼ် တင်းၼႆႉ လႆႈၶွပ်ႈၸႂ်ၵွၼ်ႇ။ ပေႃးမီးၽႂ်ႁွင်ႉၶႃႈ တေႁွင်ႉဝႆႉ။